ဝီႁူဝ်ႁၵ်း ၵၢမ်ႇႁၢႆႉလူင် ထွမ်ႇတၢင်းၼႆႉၶႃႈ ၼႃႈ။ ၵူၼ်းမိူဝ်ႈၵွၼ်ႇ ယုမ်ႇယမ်ၵၼ်ဝႃႈ ၼႂ်းၽွင်းယၢမ်းတီႈ သၢင်ၶူၼ်ႁူဝ်ႁိုဝ် ဝီၶူၼ်ႁူဝ်ယူႇၼၼ်ႉၼႃႇ ၼႃႈ၊ ဢမ်ႇဝႃႈတေၸႂ်ႉဝီမႆႉႁိုဝ် ဝီၵေႃႇႁိုဝ် ဝီသင်ၵေႃႈယဝ်ႉၶႃႈလႃႈ ၼႃႈ။ ယဝ်ႉဝီမႃး ႁၵ်းၶမ်ၶူၼ်ႁူဝ်ႁဝ်းၼၼ်ႉၼႃႇ ၼႂ်းၽွင်းတီႈႁဝ်းတိုၵ်ႉဝီႁူဝ်ယူႇၼၼ်ႉ ၵူၼ်းမိူဝ်ႈၵွၼ်ႇၼႃႇ ႁဝ်းယုမ်ႇလႆႈၵမ်းလဵဝ်ၶႃႈဝႃႈ တေၵိူတ်ႇလွင်ႈဢမ်ႇလီၸွမ်းမႃး မၢၼ်ႇမၢၼ်ႇမႅၼ်ႈမႅၼ်ႈ ဢမ်ႇႁၢင်ႉတႄႉယဝ်ႉၶႃႈ။ ပဵၼ်ငဝ်ႈဝႃႈ ၸၢင်ႈတေမီးလွင်ႈၽိတ်းထဵင်ၵိူတ်ႇၶိုၼ်ႈ ၼႃႈ၊ သုမ်းသဵင်ႈၶွင်ႁၵ်ႉ ႁိုဝ်မီးလွင်ႈႁွၼ်ႉ လွင်ႈလိူတ်ႇ လွင်ႈမႆႈ လွင်ႈတုၵ်ႉၸႂ်တင်းသဵင်ႈ ဢမ်ႇၼၼ်ၵေႃႈ လွင်ႈသုၵ်ႉသၵ်ႉၸႂ်တင်းသဵင်ႈၼႃႈ၊ ၸႂ်ၸႃႉ ၸႂ်ပိတ်း ၸႂ်ပွတ်း ၸႂ်လမ်ငၢႆႈ ၼႃႈ။ ၵၢၼ်ၵႄႈလိတ်ႈယႅတ်ႉတြႃႇၼႆႉၼႆ ႁဝ်းၵေႃႈလူဝ်ႇလႆႈဢဝ်ဝီဢၼ်ႁၵ်းၼၼ်ႉၼႃႈ ဢဝ်ၵႂႃႇပႅတ်ႈၵမ်းလဵဝ် ဢဝ်ၵႂႃႇပႅတ်ႈၵမ်းသိုဝ်ႈ ဢဝ်ၵႂႃႇပႅတ်ႈၵႆၵႆ ဢဝ်ၵႂႃႇပႅတ်ႈဝႆးဝႆး ၼႆၶႃႈ။ ဢၼ်ၼႆႉ လၢႆးၵႄႈတီႈလီ လီသေပိူၼ်ႈၼႃႈ။ ဢမ်ႇပၼ်ၵဵပ်းဝႆႉၸႂ်ႉ ႁိုဝ်ဢဝ်မႃးမႄးႁႂ်ႈလႆႈဢဝ်ၶိုၼ်းၸႂ်ႉထႅင်ႈမႂ်ႇ ၵွပ်ႈသေလၢႆ ယႃႇပေႁဵတ်းမဵဝ်းၼၼ်ႉၼႃႈ။ ယဝ်ႉၵေႃႈ ႁဝ်းလူဝ်ႇလႆႈ မၢင်ၵေႃႉၼႆႉၼႃႈ ပေႃးမီးလွင်ႈယုမ်ႇယမ်ၼမ်လိူဝ်ၼၼ်ႉၵေႃႈ တေပဵၼ်ၸီးတဵၼ်းႁွမ်ဝႃႈ မွၵ်ႇလၢတ်ႈႁႂ်ႈ မဵဝ်းတီႈဢမ်ႇလီၵူႈလွင်ႈလွင်ႈၼႆႉ ႁႂ်ႈယဵၼ်းပဵၼ်လွင်ႈလီမႃး လႄႈ လွင်ႈၼၵ်းၵေႃႈ ႁႂ်ႈယဵၼ်းပဵၼ်လွင်ႈမဝ် လွင်ႈမဝ်ၵေႃႈ ႁႂ်ႈယဵၼ်းပဵၼ်ဢဝ် ႁၢႆလၢႆပႅတ်ႈၼႆ။ ၼႆႉပဵၼ်လွင်ႈယုမ်ႇယမ်ၶွင်ၵူၼ်းမိူဝ်ႈၵွၼ်ႇ လွင်ႈဝီႁၵ်းၶမ် မိူဝ်ႈဝီႁူဝ် ၸၢင်ႈတေၵိူတ်ႇလွင်ႈတီႈ ဢမ်ႇႁၢဝ်ႈႁႅင်းၵႃႈႁိုဝ်ၵေႃႈလႆႈၶႃႈၼႃႈ။ ၶိုၼ်ႈယူႇတီႈဝႃႈ ၶိင်ႇၶၢဝ်းယၢမ်းၼၼ်ႉ ၽွင်းၼၼ်ႉၼႃႇ ၸူဝ်ႈၸႃႇတႃႇႁဝ်း လီႁႃႉဢမ်ႇလီၼႃႇ၊ ပေႃးဢမ်ႇလီ ၶႅၼ်းႁၢင်ႈႁၢႆႉၼႃႇ၊ ပေႃးဝႃႈမၼ်းလီၼႆၵေႃႈ တေဢမ်ႇပေႃးပဵၼ်ႁၢင်ႈၵႃႈႁိုဝ်ၼႆၶႃႈၼေႃႈ။ ႁဝ်းလူဝ်ႇမႃးတူၺ်း ၸူဝ်ႈၸႃႇတႃႇလႄႈ ၵၢမ်ႇၶွင်ႁဝ်းမိူဝ်ႈၼၼ်ႉၸွမ်းၼႆၶႃႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅၼ်ႈ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။